မႂ်ႇသုင်ၶႃႈ တွၼ်ႈၼႆႉမီးၶၢဝ်ႇငၢဝ်းပိုၼ်ၽၢဝ်ႇ ၸွမ်းႁႃၵူၼ်းႁၢႆ မႃးပိုၼ်ၽၢဝ်ႇၶႃႈဢေႃႈ။ ၼၢင်းၼွႆႇ ႁိုဝ် ၼၢင်းသႅင်ႁိူၼ်း ဢႃႇယု 21 ပီ ပဵၼ်လုၵ်ႈယိင်း လုင်းထူၼ်း ပႃႇမၢတ်ႇ ၸႃႇတိဝဵင်းတၢင်ႉယၢၼ်း ႁၢႆၵႂႃႇတီႈသၼ်ၽၵ်းဝၢၼ် ၸႄႈဝဵင်းႁၢင်တူင်း ၸႄႈတွၼ်ႈၵဵင်းမႂ်ႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 2 ပီ 2026 တိတ်းတေႃႇၵပ်းသိုပ်ႇႁႃမၼ်းၼၢင်းဢမ်ႇလႆႈလႄႈ ၵူၼ်းတီႈႁိူၼ်းမႆႈဢူၵ်းမႆႈၸႂ်ၸွမ်းတႄႉတႄႉ။ ၼၢင်းမိၼ်ႉၵေႃႈပဵၼ်ပီႈၼၢင်းလၢတ်ႈၼႄဝႃႈ ၼွင်ႉယိင်းႁဝ်းၼႆႉႁၢႆၵႂႃႇၸဵမ်မိူဝ်ႈဝၼ်းထီႉ 8 ၶႃႈဢေႃႈ။ တိတ်းတေႃႇၵပ်းသိုပ်ႇၵေႃႈဢမ်ႇလႆႈၶႃႈ။ မၼ်းၼၢင်းၵႂႃႇမီးဝႆႉယူႇတီႈလႂ်ၵေႃႈဢမ်ႇႁူႉ ၵူဝ်မၼ်းၼၢင်းၺႃးၽေးၶႃႈဢေႃႈ။ ပေႃႈမႄႈၵေႃႈမႆႈၸႂ်ၸွမ်းတႄႉတႄႉၶႃႈ။ သင်ဝႃႈမၼ်းၼၢင်းလွတ်ႈၽေးယူႇသေ လႆႈငိၼ်းထွမ်ႇၶၢဝ်ႇငၢဝ်းဢၼ်ၼႆႉယဝ်ႉၸိုင် ယူႇဝႆႉတီႈလႂ် ပဵၼ်ဝႆႉၸိူင်ႉႁိုဝ်ၼႆၵေႃႈ ႁႂ်ႈတိတ်းတေႃႇၵပ်းသိုပ်ႇႁႃၵူၼ်းတီႈႁိူၼ်းသေၵမ်း။ ၵူၼ်းတီႈႁိူၼ်းၼႆႉမႆႈၸႂ်ၸွမ်းၼႃႇမိူဝ်ႈလဵဝ်ၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်သမ်ႉပေႃးတေၸၢင်ႈႁူပ်ႉထူပ်းႁၼ်ၼၢင်းၼွႆႇ ႁိုဝ် ၼၢင်းသႅင်ႁိူၼ်းဝႆးဝႆးၼၼ်ႉ ယွၼ်းတၢင်းႁူမ်ႈမိုဝ်းထိုင်ပီႈၼွင်ႉၶႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ သင်ဝႃႈပီႈၼွင်ႉၶႃႈႁူပ်ႉထူပ်းႁၼ်ပေႃးဝႃႈၼႆၸိုင် ၶႅၼ်းတေႃႈၸွႆႈပွင်ႇလႅင်းပၼ် လူၺ်ႈတႅမ်ႈပၼ်တၢင်းႁၼ်ထိုင်မႃး ဢမ်ႇၼၼ်ၵေႃႈသူင်ႇၶေႃႈၵႂၢမ်းမႃးလႆႈယူႇၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။